မႂ်ႇသုင်တွၼ်ႈၸဝ်ႈၼေႃႈ 7 ဝၼ်း 5 လိူၼ်ၼေႃႈ မိူဝ်ႈၼႆႉၼေႃႈ။ လွင်ႈဢမ်ႇပဵၼ်လႆႈၼၼ်ႉၵေႃႈ လၢတ်ႈလူမ်း လၢတ်ႈသုမ်းလူမ်းလၢႆလၢႆၵူၺ်းၶႃႈယဝ်ႉ လွင်ႈၽွမ်ႉႁူမ်ႈၵၼ်ၼၼ်ႉၼႃႇ။ ၶလိပ်ႉထီႉၼိုင်ႈၼၼ်ႉ ၶႃႈလၢတ်ႈၵႂႃႇၽၢႆႇမၢၼ်ႈမၼ်း ၶႃႈဝႃႈႁင်းၵူၼ်းလူင်တႆးၼၼ်ႉၼႃႇ။ ၶလိပ်ႉထီႉသွင်မႃးၵေႃႈ သမ်ႉလၢတ်ႈလွင်ႈၽွမ်ႉႁူမ်ႈၵၼ်။ ၵမ်းၼႆႉ ၶလိပ်ႉထီႉသၢမ်ၼႆႉၵေႃႈ မၼ်းတေမီးၶွမ်းမႅၼ်ႉသွင်ဢၼ်ၼႃႇ ဢႃႇ ဢၼ်တႄႉၶႃႈဢဝ်တၢင်ႇၼႃႇ။ ဢၼ်ၼိုင်ႈၼႆႉဝႃႈ လွင်ႈဢမ်ႇပဵၼ်ၼၼ်ႉ လၢတ်ႈၵေႃႈသုမ်းလူမ်းလၢႆလၢႆၼေႃႈ။ သမ်ႉၶွမ်းမႅၼ်ႉထႅင်ႈဢၼ်မီးဢေႃႈ လွႆတႆးလႅင်းလႄႈ သမ်ႉတင်းသိုၵ်းပွတ်းႁွင်ႇၼႆႉ ႁဵတ်းသင်လႄႈ မၼ်းၽွမ်ႉၵၼ်လႆႈယဝ်ႉ ဢၼ်ဝႃႈၼၼ်ႉၼႆႉ ၵွပ်ႈပိူဝ်ႈသင် ၼႂ်းသိုၵ်းပွတ်းႁွင်ႇၼႆႉ ၵွပ်ႈပိူဝ်ႈဝႃႈ မၼ်းမီးဝႃႉၼႃႇ ဝႃႉၶဝ်မႃးႁူမ်ႈႁွမ်း မီးဝႆႉၼႂ်းမၼ်းၼႆႉ ၵွပ်ႈပိူဝ်ႈဝႃႈၼၼ်လႄႈ လွႆတႆးလႅင်းလႄႈ သမ်ႉတင်းဝႃႉၼႆႉ ၵွပ်ႈပိူဝ်ႈဝႃႈ မိူဝ်ႈတၢင်းလႆႈတိုၵ်းၵၼ်မႃးၼႆႉ လႆႈၽိတ်းၵၼ်မႃးၼႆႉ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လွင်ႈလွႆတႆးလႅင်းလႄႈ လွင်ႈဝႃႉၼႆႉၼႆႉ ပေႃးဢဝ်ဝၼ်းမိူဝ်ႈၼႆႉဝႃႈတႄႉ မၼ်းမီးပၼ်ႁႃသင်ၶႃႈ။ မိူဝ်ႈၼၼ်ႉၼၼ်ႉ ဢၼ်ဝႃႉၶဝ်မႃးတိုၵ်းလွႆတႆးလႅင်း ဢၼ်ဝႃႈၼၼ်ႉ မၢၼ်ႈၶဝ်ၵႂႃႇသေႃႇသူၼ်းဝႃႉဝႆႉ မၢၼ်ႈၶဝ်ၵႂႃႇၸွႆႈဝႃႉဝႆႉ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ သၢမ်ၸဵင်ႇတွင်းၶမ်း သူၺ်ႇၸရိၵၼ်ႇၼႆႉ မႄႈၼႆႉ ၵွပ်ႈပိူဝ်ႈဝႃႈ ၶုၼ်သႃႇႁဵတ်းၵၢၼ်ယႃႈမႃး သမ်ႉပေႃးတူဝ်ႈၵမ်ႇၽႃႇလႄႈ မိူင်းမၢၼ်ႈၼႆႉ ၸိုဝ်ႈသဵင်လူႉၼႃႇဢႃးလႃး ဝႃႈၼႆလႄႈ တႄႇဝႃႈ မၢၼ်ႈၶဝ်ၵေႃႈ တႄႇဝႃႈ ၵႂႃႇၸွႆႈဝႃႉ ႁႂ်ႈတိုၵ်းပႅတ်ႈ ၶိူဝ်းလွႆတႆးလႅင်းၼၼ်ႉၼႃႇ ၶိူဝ်းၶုၼ်သႃႇၼႆႉ ယႃႇပေႁႂ်ႈမီးယဝ်ႉ ၼႂ်းမိူင်းမၢၼ်ႈၼႆႉ။ ၵွပ်ႈပိူဝ်ႈသင်ၼႆ ၸိုဝ်ႈသဵင်လူႉၼႃႇ မၼ်းမီးၸိူင်ႉၼၼ်ၼၼ်ႉၼႃႇ ၸၢမ်ႇၺၢၼ်ႇမၢၼ်ႈၼၼ်ႉၼႃႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းပႃးပယေႃးၵပိူၼ်ႈလႄႈ တႄႇဝႃႈ မႃးဝႃႉၶဝ်ၵေႃႈ လႆႈမႃးတိုၵ်း ၸိူဝ်ႉၶိူဝ်းၶုၼ်သႃႇ ဝႃႈၸိူင်ႉၼႆလႄႈ ၵွပ်ႈပိူဝ်ႈဝႃႈၼၼ်လႄႈ ပီႈၼွင်ႉဝႃႉၶဝ်ၵေႃႈ လူဝ်ႇပွင်ႇၸႂ်ၼိူဝ်ပီႈၼွင်ႉတႆးႁဝ်းဢေႃႈၼေႃႈ လူဝ်ႇပွင်ႇၸႂ်ပီႈၼွင်ႉတႆးႁဝ်းဢေႃႈၼေႃႈ။ တေႃႈလဵဝ်ၼႆႉ မၼ်းဢမ်ႇၸႂ်ႈၶုၼ်သႃႇယဝ်ႉ မၼ်းပဵၼ်ၸဝ်ႈယွတ်ႈသိုၵ်းယဝ်ႉ မၼ်းပဵၼ်တႆးဢေႃႈ မၼ်းပဵၼ်လုၵ်ႈမႄႈတႆးၸႅတ်ႈၸႅတ်ႈ မၼ်းပဵၼ်သိုၵ်းတႆးၸႅတ်ႈၸႅတ်ႈ မၼ်းဢမ်ႇၸႂ်ႈသိုၵ်းၶုၼ်သႃႇ မၼ်းဢမ်ႇၸႂ်ႈသိုၵ်းၵႃႉယႃႈယဝ်ႉ မၼ်းဢမ်ႇၸႂ်ႈယၢၼ်ႇသူႇဝႃႉယဝ်ႉ မၼ်းပဵၼ်တႆးဢေႃႈ။ သိုၵ်းပွတ်းႁွင်ႇၶူဝ်းၶဵဝ်ၵေႃႈ ပဵၼ်တႆးဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈသူၸဝ်ႈႁၵ်ႉသိုၵ်းၶူဝ်းၶဵဝ်ၵေႃႈ သိုၵ်းၶူဝ်းလၢႆးၵေႃႈ သူလူဝ်ႇႁၵ်ႉဢေႃႈ။ မၼ်းမိူၼ်ၵၼ်ယဝ်ႉ ႁဝ်းပီႈၼွင်ႉမိူၼ်ၵၼ်ယဝ်ႉ။ ၵုၼ်လူင်ႁူဝ်ပၢင်ႇ တႆးၵုၼ်လူင်ႁူဝ်ပၢင်ႇ ဢၼ်ဝႃႈၼႆႉ မၼ်းမီးမႃးၵိုၵ်းပိုၼ်း ၸဵမ်မိူဝ်ႈမိူင်းဝႃႉ ၸဵမ်မိူဝ်ႈၸဝ်ႈၾႃႉဝႃႉ တင်းတိုၵ်ႉမီးၼၼ်ႉ တႆးၼႆႉၼမ်ၼမ်ဢႃႈ ပၢႆပႃးပီႈၼွင်ႉၶႃႈၵွၼ်ႇၼႃႇ။ ႁူဝ်ပၢင်ႇၼႆႉမီးၼႃႇ တႆးႁူဝ်ပၢင်ႇၼႃႇ တႆးႁူဝ်ပၢင်ႇ မီးၼမ်တႄႉတႄႉ တႆးတိင်ၼႃႇ တႆးၶိုၼ်ၼႃႇ မီးၼမ်တႄႉတႄႉၶႃႈၼႃႇ။ ႁဝ်းလူဝ်ႇတူၺ်းႁၼ်ထိုင် ဢၼ်ၵဝ်ႇၼၼ်ႉဝႆႉၶႃႈ ဢၼ်ၵဝ်ႇၼၼ်ႉ ယဵပ်ႇယဵၼ်ႁၢႆၶႃႈ ယႃႇပေဢဝ်မႃးသႂ်ႇၸႂ်ၶႃႈ။ ႁဝ်းလူဝ်ႇတူၺ်းၼႆႉၵႂႃႇမိူဝ်းၼႃႈ ပီႈၼွင်ႉဝႃႉ ပီႈၼွင်ႉတႆးပွတ်းႁွင်ႇ ပီႈၼွင်ႉတႆးလွႆတႆးလႅင်း ႁဝ်းလူဝ်ႇၵွတ်ႇၶေႃးၵၼ်ဢေႃႈ။ ယၢမ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇၸွႆႈၵၼ်ဢေႃႈ ၼေႃႈ။ ပေႃးႁဝ်းဢမ်ႇၸွႆႈၵၼ်ၼႃႇ မၼ်းဢမ်ႇလႆႈ။ ဢၼ်ပိူၼ်ႈမႃးဢုပ်ႉပိူင်ႇမိူင်းႁဝ်းၼႆႉ 70 ပီပၢႆၼႆႉ ၼႃႇ ၸွင်ႇပိူၼ်ႈသမ်ႉပဵၼ်ၸိူဝ်ႉၶိူဝ်းႁဝ်းႁိုဝ်။ ဝႃႉလႄႈ တႆးလႄႈ လွႆလႄႈ ၵူဝ်းၵၢင်ႉလႄႈ ၸိူဝ်းၼႆႉ ႁဝ်းယူႇၵိၼ်သုၵ်းၵိၼ်လိပ်းၵၼ်မႃးၼႆႉ ပေႃးၵိုၵ်းၵမ်ႇၽႃႇဢေႃႈ။ ႁဝ်းၼႆႉ ဢမ်ႇထုၵ်ႇလႆႈပဵၼ်ယၢၼ်ႇသူႇၵၼ်၊ ႁဝ်းၼႆႉ ထုၵ်ႇလႆႈပဵၼ်မိတ်ႉသူၺ်ႇၵၼ်ဢေႃႈ။ ႁဝ်းၼႆႉ လီႁိုဝ်ၸႃႉႁိုဝ်ၵေႃႈယဝ်ႉ ႁဝ်းလူဝ်ႇလႆႈၵွတ်ႇၶေႃးၵၼ်ဢေႃႈ။ တေႃႈလဵဝ်ၼႆႉၵေႃႈ မိူဝ်းၼႃႈၼေႃႈ ႁဝ်းလူဝ်ႇၽွမ်ႉႁူမ်ႈၵၼ်ၼႆၼေႃႈ။